မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ ၵႂႃႇထွမ်ႇတူၺ်း ၶၢဝ်ႇငၢဝ်းပိူင်ပဵၼ်တီႈမိူင်းၶႄႇ ၶူဝ်လူင်ၼႆႉ ပိုတ်ႇမႃးဢမ်ႇပႆႇပေႃးႁိုင်သင်ၶႃႈ လူႉၵွႆၵူၼ်ႇပင်းၵႂႃႇၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ တွၼ်ႈၼႆႉတႄႉၵေႃႈ တေပဵၼ်ပႃးတွၼ်ႈဢုပ်ႇဢူဝ်းၼႆၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇရွႆႇတိူဝ်ႇၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၶူဝ်လူႉၵွႆၵူၼ်ႇပင်းၼႆၶႃႈ။ ၶူဝ်ၼႆႉတႄႉၵေႃႈ မီးၸိုဝ်ႈဝႃႈ ႁူင်ၶျီး မီးဝႆႉယူႇတီႈဝဵင်းလူင် သေၶျူၼ် တၢင်းပွတ်းၸဵင်ႇၸၢၼ်းဝၼ်းတူၵ်း မိူင်းၶႄႇ ႁဵတ်းၸိူင်ႉၼႆဢေႃႈ။ ၶူဝ်ၼႆႉတႄႉၵေႃႈ လူႉၵွႆၵူၼ်ႇပင်းၵႂႃႇၵမ်ႈၽွင်ႈ မိူဝ်ႈဝၼ်းဢင်းၵၢၼ်း ဝၼ်းထီႉ 11 တီႈပူၼ်ႉမႃးၼၼ်ႉၼႆၶႃႈ။ ၶူဝ်ၼႆႉၸင်ႇႁႃပိုတ်ႇမႃး ဢမ်ႇပႆႇပေႃးႁိုင်သင် ဢမ်ႇလၢႆလိူၼ်ၵူၺ်းၼႆၶႃႈ ဝႃႈၼႆၼႃႇ။ ၵူၺ်းၵႃႈဝႃႈ ၵၢမ်ႇလီ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ သင်ႇပိၵ်ႉၶူဝ်ၼႆႉ လႆႈတၼ်းၶိုတ်းၶိင်ႇၶၢဝ်းယၢမ်းမၼ်း ၸိူင်ႉၼႆဢေႃႈ။ သိုဝ်ႇၼႂ်းပိုၼ်ႉတီႈပိုၼ်ၽၢဝ်ႇဝႃႈ လူင်ပွင်ၸိုင်ႈၼႂ်းပိုၼ်ႉတီႈ တီႈၼႂ်းဝဵင်း မႃးဢိူဝ်ႇၶၢင်းၼႆၼေႃႈ လၢတ်ႈဝႃႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉ လႆႈသင်ႇပိၵ်ႉ သဵၼ်ႈတၢင်းသၢႆတၢင်းတီႈၶူဝ်ဢၼ်ၼႆႉ။ ၶူဝ်ၼႆႉ တၢင်းယၢဝ်းမၼ်းၼႆႉၵေႃႈ တေမီးယူႇ 758 မဵတ်ႉ ႁဵတ်းၸိူင်ႉၼႆဢေႃႈ။ တင်ႈတႄႇမိူဝ်ႈဝၢႆးဝၼ်း ဝၼ်းၸၼ် ဝၼ်းထီႉ 10 ဝၢႆးလင်သေ ႁူပ်ႉထူပ်းႁၼ် ႁွႆးၸၢတ်ႈ ၼိူဝ်ပိုၼ်ႉတီႈၼၼ်ႉ ႁဵတ်းၼႆၼေႃႈ ႁၼ်ထိုင်ဝႃႈ မၼ်းမီးလွင်ႈလၢၵ်ႇလၢႆး ၵူဝ်တေၸၢင်ႈပဵၼ်ၽေးၼႆသေလႄႈ ၶဝ်ၼႆႉၵေႃႈ ၸင်ႇလႆႈသင်ႇပိၵ်ႉ ႁဵတ်းၼႆၼၼ်ႉၶႃႈၼႃႇ။ ၽိူဝ်ႇဝႃႈ ႁွတ်ႈထိုင်မႃးဝၼ်းထီႉ 11 ၼႆၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၸိူင်ႉၼၼ်တႄႉ ႁဵတ်းၼႆၶႃႈဢေႃႈ။ ႁဵတ်းႁႂ်ႈၶူဝ်ၼႆႉၼႆၵေႃႈ မၼ်းၼႆႉၵေႃႈ ၵူၼ်ႇပင်းလူႉၵွႆၵႂႃႇၵမ်ႈၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ၶူဝ်ဢၼ်ၼႆႉၼႆႉၼႆႉ ၸင်ႇႁႃၵေႃႇသၢင်ႈယဝ်ႉ မိူဝ်ႈႁူဝ်ပီတီႈပူၼ်ႉမႃးၼႆႉၵူၺ်း ႁဵတ်းၼႆဢေႃႈ ပီႈၼွင်ႉႁဝ်းၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼေႃႈ။ ပိူင်ပဵၼ်တီႈမိူင်းၶႄႇ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉၶႃႈ ႁဝ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ လႆႈတီႈမီးၵႂၢမ်းထၢမ် ၶႂ်ႈပၼ်တၢင်းႁၼ်ထိုင် ဢုပ်ႇဢူဝ်းၸွမ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူင်ႉၼႆၶႃႈၼေႃႈ။ ၵေႃႈယိၼ်းလီႁူမ်ၸူမ်းႁပ်ႉတွၼ်ႈၼႆၶႃႈ။ မႃးယွၼ်းဢၢၼ်ႇတၢင်းႁၼ်ထိုင်ၼေႃႈ ပီႈႁဝ်းၶႃႈတႅမ်ႈမႃး ပီႈၸၢမ်ၶမ်းၼႆၼေႃႈ။ ပီႈသၢႆမွၵ်ႇႁွမ်ၵျွင်ႇယဝ်ႉၶႃႈႁႃႉ သမ်ႉဝႃႈသၢဝ် သမ်ႉဝႃႈၽူဝ် ပေႃးမီးၽူဝ်ႁိုဝ်ပဵၼ်သၢဝ်ၼႆၼေႃႈ။ ယဝ်ႉၵေႃႈ မီးပီႈႁဝ်းတႅမ်ႈမႃးထႅင်ႈ မိူင်းထႆးၼႆႉ ၶဝ်တေႁွင်ႉဝႃႈသၢဝ်ၼႆဢေႃႈ မီးၽူဝ်ႁႃႉ ဢမ်ႇမီးၵေႃႈၼႆၶႃႈဝႃႈၼေႃႈ။ ယဝ်ႉၵေႃႈ ပီႈႁဝ်းထႅင်ႈၵေႃႉတႅမ်ႈမႃးဝႃႈ တေပဵၼ် living together ၼၼ်ႉၶႃႈယဝ်ႉ ယွၼ်ႉၼၼ်ဝႃႈသၢဝ်သၢဝ်ၼႆၼႆၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်း ပီႈႁဝ်းၶႃႈ တီႈဢၼ်ထၢမ်မႃး ယဝ်ႉၵေႃႈ ပီႈႁဝ်းၶႃႈၶဝ် တီႈဢၼ်မႃးၸွႆႈတွပ်ႇပၼ်ၼႆၶႃႈၼေႃႈ။ မႅၼ်ႈယဝ်ႉၶႃႈ တီႈမိူင်းထႆးၼႆႉၶႃႈၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ပေႃးဝႃႈ တႄႇၼႃႈႁိူၼ်းယဝ်ႉၼေႃႈ တႄႇၼႃႈႁိူၼ်းယဝ်ႉႁေ ၵေႃႈလူင်းသဵၼ်ႈသၢႆမၢႆ ဢၼ်ပိူၼ်ႈႁွင်ႉဝႃႈ จดทะเบียน ႁဵတ်းလိၵ်ႈၵိၼ်ၵႅၼ်ႇ ပဵၼ်ၽူဝ်ပဵၼ်မေးၵၼ်ယဝ်ႉႁေၼႆႉၼႃႇ ယင်းပိုတ်ႇတိုဝ်ႉတၢင်းႁႂ်ႈၼၢင်းယိင်းၼႆႉ ၸႂ်ႉတိုဝ်းၶေႃႈၵႂၢမ်းၼမ်းၼႃႈၼၢင်းသၢဝ်ႁဵတ်းၼႆ လုၵ်ႉၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁေလႄႈ မၼ်းၼႆႉၵေႃႈ တေမီးၽူႈယိင်းမၢင်ၸိူဝ်းၶႃႈၼေႃႈ ပိူၼ်ႈၼႆႉၵေႃႈ လႆႈၸႂ်ၸႂ်ႉ ၶေႃႈၵႂၢမ်းၼမ်းၼႃႈဝႃႈ သၢဝ် ၼၢင်းသၢဝ်ဝႃႈ သင်ဝႃႈၸိူင်ႉၼႆၼႆႉ ပဵၼ်ဝႆႉႁဵတ်းၼၼ်ယဝ်ႉ ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တွၼ်ႈတႃႇၵူၼ်းတီႈဢၼ်ပိူၼ်ႈပႆႇတႄႇၼႃႈႁိူၼ်းပဵၼ်တၢင်းၵၢၼ်ၼႆၼၼ်ႉတႄႉၵေႃႈ ၵမ်ႈၼမ်ၼႆႉ ပိူၼ်ႈၵေႃႈတေႁွင်ႉဝႃႈသၢဝ် ဢမ်ႇၼၼ်ၵေႃႈ ၸႂ်ႉၶေႃႈၵႂၢမ်းၼမ်းၼႃႈဝႃႈ ၼၢင်းသၢဝ် ၼၢင်းသၢဝ်ၼႆၼၼ်ႉယဝ်ႉၶႃႈ။ တွၼ်ႈၼင်ႇၵူၼ်းမၢင်ၵေႃႉ တီႈပိူၼ်ႈတႄႇၼႃႈႁိူၼ်းပဵၼ်တၢင်းၵၢၼ်ယဝ်ႉၼႆ ပိူၼ်ႈၵေႃႈယင်းတိုၵ်ႉၸႂ်ႉတိုဝ်းၸိုဝ်ႈၼမ်းၼႃႈဝႃႈ ၼၢင်းသၢဝ်ယူႇ ႁဵတ်းၼႆၶႃႈဢေႃႈ။ လႄႈ ၶႂ်ႈယွၼ်းပွင်ႇလႅင်းၼႄပီႈၼွင်ႉႁဝ်းၶႃႈၼေႃႈ တီႈၼႂ်းမိူင်းထႆးၼေႃႈ ႁဝ်းဝႃႈၼၢင်းယိင်းၼႆလႄႈၼေႃႈ ပေႃးဝႃႈပိူၼ်ႈၸႂ်ႉၶေႃႈၵႂၢမ်းၼမ်းၼႃႈ ၸိုဝ်ႈၼမ်းၼႃႈပိူၼ်ႈဝႃႈၼၢင်းသၢဝ်ၼႆ ႁဝ်းၵႂႃႇႁွင်ႉၶဝ်ဝႃႈၼၢင်းၼႆ ၶဝ်တေဢမ်ႇၵျိူၵ်ႈၶႃႈၼႃႇ ၶဝ်တေဢမ်ႇၵျိူၵ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉႁဝ်းၶႃႈၶဝ်လႆႈႁပ်ႉႁူႉဝႆႉၼေႃႈ။ ပေႃးဝႃႈပဵၼ်ၼႂ်းတႆးႁဝ်းတႄႉၵေႃႈ ႁဝ်းတေႁွင်ႉၸိုဝ်ႈၼႆႉပဵၼ်ၼၢင်းမူတ်းၶႃႈၼေႃႈ သၢဝ် ၸွင်ႇမႅၼ်ႈႁႃႉ တၢင်းပီႈၼွင်ႉႁဝ်းၶႃႈ ၸွင်ႇမၼ်းမီးလွင်ႈၸႅၵ်ႇၽႄဝႆႉႁႃႉ သၢဝ်ႁႃႉ မႄႈႁိူၼ်းဝႃႈၼႆၼေႃႈ။ ၵူၺ်းၼႃႇ ၵမ်ႈၼမ်တႄႉၵေႃႈ တေႁွင်ႉဝႃႈၼၢင်း ၼၢင်းႁႄႉၼႆၼေႃႈ ၼၢင်းသၢႆမွၵ်ႇႁွမ်ဝႃႈ ၼၢင်းဢၼ်ၼၼ်ႉဢၼ်ၼႆႉ ၼၢင်းႁၢင်ႈႁႄႉၼႆၼေႃႈ။ ၵူၺ်းၵႃႈ တီႈမိူင်းထႆးတႄႉ ပိူၼ်ႈတေ ၽႄဝႆႉ ပေႃးဝႃႈပႆႇတႄႇၼႃႈႁိူၼ်း မိူဝ်ႈဢွၼ်တၢင်းၼေႃႈ ပေႃးဝႃႈပႆႇတႄႇၼႃႈႁိူၼ်းၼႆႉ ပိူၼ်ႈၵေႃႈတေႁွင်ႉဝႃႈ ၼၢင်းသၢဝ် ၼၢင်းသၢဝ်ၼႆ။ ပေႃးဝႃႈတႄႇၼႃႈႁိူၼ်းယဝ်ႉၼႆၵေႃႈ ႁွင်ႉဝႃႈၼၢင်းႁႄႉၼႆၼေႃႈ။ ၵူၺ်းၵႃႈဝႃႈ ပၢၼ်မိူဝ်ႈလဵဝ်တႄႉၵေႃႈ ပိူၼ်ႈၵေႃႈပိုတ်ႇတိုဝ်ႉတၢင်းပၼ်ဢဝ်ဝႃႈ ပဵၼ်သမ်ႉဝႃႈ သူတႄႇၼႃႈႁိူၼ်းၵႂႃႇယဝ်ႉ သင်ဝႃႈယင်းတိုၵ်ႉၶႂ်ႈၸႂ်ႉတိုဝ်းၼၢင်းသၢဝ်ၵေႃႈလႆႈယူႇ ႁႂ်ႈပဵၼ်ဝႆႉႁဵတ်းၼႆၼႆၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈ ဢုပ်ႇဢူဝ်းၵၼ်လႆႈၶႃႈ ပီႈၼွင်ႉႁဝ်း။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈႁဝ်းတႅမ်ႈမႃး ဢၼ်ၵႂၢမ်းတႆးႁဝ်းၵႆႉလၢတ်ႈဝႃႈ ပၢၼ်ဢွၼ်ပေႃးဢမ်ႇမီး ပၢၼ်ဢွၼ်ၵေႃႈ ႁႃၵေႃႉၵူႈဢမ်ႇလႆႈၼႆၼေႃႈ။ တေပဵၼ်တႄႉယူႇၶႃႈၼႃႇ။ ဢမ်ႇၸၢင်ႈဝႃႈတႄႉၼေႃႈ မၢင်ပွၵ်ႈမၢင်လႂ် ၼမ်ႉယၢတ်ႇပၢၼ်ဢွၼ် ဢၼ်ဝႃႈၼႆႉၵေႃႈၼေႃႈ။ မႃးထႅင်ႈၶႃႈၼေႃႈ ပီႈဢွၼ်ႇၶမ်း ယၢၼ်မိူင်းၼႆၼေႃႈ တႅမ်ႈမႃးဝႃႈ ဢေႃႈၶႃႈ ႁပ်ႉထွမ်ႇၶၢဝ်ႇယူႇၶႃႈ ယူႇၵဵင်းတုင်သေ ပၼ်ႁႅင်းယူႇၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ပီႈတႆးႁဝ်းၶႃႈၼေႃႈ တႅမ်ႈမႃး ယႃႇပေသဵတ်ႈ ၵူဝ်ၺႃးပဵတ်ႈႁူဝ်ၶၢတ်ႇ ၼႆ မဵဝ်းၼႆႉၵူၺ်းၶႃႈ ပိူၼ်ႈၸင်ႇဝႃႈမႃး ၵႂၢမ်းၵပ်းထုၵ်ႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈလၢတ်ႈၼႄမႃးၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၽဝၸၢတ်ႈပၢၼ်ၵေႃႉၵူႈၼႆႉ ပီႈၼွင်ႉႁဝ်းၶႃႈ ၸွင်ႇယုမ်ႇလႄႈ ၸွင်ႇဝူၼ်ႉမိူၼ်ၵၼ်ၵေႃႈ ဢမ်ႇႁူႉၼေႃႈ။ မၢင်ပွၵ်ႈမၢင်လႂ် တေဝႃႈ ဢူဝ်း ၵေႃႉၼၼ်ႉသဵတ်ႈၼႃႇ သင်သင်ၼႆ ၶႃႈတၢင်းႁၼ်ထိုင်သုၼ်ႇတူဝ်ၶႃႈတႄႉ ၵူၼ်းႁဝ်းၶႃႈၼႆႉ ပေႃးဝႃႈပဵၼ်ၼမ်ႉယၢတ်ႇပၢၼ်ဢွၼ်ၵၼ်ၶႃႈၼႃႇ ဢမ်ႇဝႃႈတေသဵတ်ႈ ဢမ်ႇသဵတ်ႈႁႃႉ ယူႇတီႈလႂ်တၢင်းလႂ်သေဢမ်ႇဝႃႈ ပေႃးထိုင်ၶိင်ႇၶၢဝ်းယၢမ်းမၼ်းယဝ်ႉၼႆ မၼ်းၼႆႉၵေႃႈမႃးႁူပ်ႉထူပ်းၺႃးၵၼ်ၼႃႇ ၸွင်ႇဝႃႈၼၼ်ၶႃႈ။ မႃးထႅင်ႈၶႃႈၼေႃႈ သၢႆမွၵ်ႇႁွမ်လူး လိူၵ်ႈထူပ်းမႃးလၢႆၵေႃႉ ဢေႃႈ ဢၼ်ၼႆႉပဵၼ်ၵႂၢမ်းထၢမ်ၶႃႈၼႄႇၼေႃႈ တေလႆႈဝႃႈႁိုဝ်ၼႆ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈတႅမ်ႈမႃး ပီႈၸၢႆးၶမ်းပၢင်ႇႁဝ်းၶႃႈၼေႃႈ တႅမ်ႈမႃးဝႃႈ သင်ၶႂ်ႈသိုဝ်ႉၶမ်းသေ ၵဵပ်းဝႆႉတႄႉၵေႃႈ သိုဝ်ႉၶမ်းတႅင်တေလီလိူဝ် ၶမ်းတႅင်ၼႆႉ မိူင်းႁဝ်းတႄႉ ၶၢႆယၢပ်ႇသေတႃႉ သင်ပဵၼ်မိူင်းထႆးၼႆ ၶမ်းတႅင် ၶမ်းႁၢင်ႈၶိူင်ႈ ၶၢႆငၢႆႈမိူၼ်ၵၼ် ၵွပ်ႈပိူဝ်ႈဝႃႈ လၢၼ်ႉၶမ်းၶဝ်ႁပ်ႉသိုဝ်ႉယူႇ တႃႇသေႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႅၼ်ႈတႄႉၶႃႈၼေႃႈ မိူဝ်ႈလဵဝ်ၼႆႉတႄႉၵေႃႈ ၶမ်းတႅင်ၼႆႉ မၼ်းလွတ်ႈၽေးလီၶႃႈၼႆ။ ၵွပ်ႈပိူဝ်ႈဝႃႈ သင်ဝႃႈ သိုဝ်ႉၶမ်းႁၢင်ႈၶိူင်ႈ ဢဝ်မႃးႁွႆႈတိုဝ်းၵေႃႈ မၼ်းလွတ်ႈၽေးၼေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မိူင်းတႆးမီးၼမ်ၼႃႇ ႁဝ်းတႃႉၶႂ်ႈလႆႈဢေႃႈ။ မိူင်းတႆးမီးၼမ်ၼႆႉ မၢႆထိုင်ဝႃႈ မၢဝ်ႇမီးၼမ်ၶႃႈ သၢဝ်မီးၼမ်ၶႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈဢေႃႈ။ မိူဝ်ႈလဵဝ် တီႈပီႈၼွင်ႉႁဝ်းၶႃႈယူႇ ၸွင်ႇပႃးၵတ်းၵၼ်ၶႃႈႁႃႉ ၸွင်ႇပႃးၵတ်းၵၼ်ၶႃႈၼေႃႈ။ ႁဝ်းတႄႉဢမ်ႇမီး ႁဝ်းတႄႉဢမ်ႇငိူဝ်ႈၼႆၼေႃႈ။ ၸင်ႇဝႃႈၶႃႈၼေႃႈ တၢင်းႁၵ်ႉၼႆႉ ၸိုဝ်ႈတႆးႁွင်ႉဝႃႈ သႅင်မေႃ ဢေႃႈ ႁွင်ႉဝႃႈ သႅင်မေႃၼႆၼေႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် ဢေႃႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈ။ ၶႃႈ ယိၼ်းလီၸူမ်းတီႈပီႈပီႈၼွင်ႉၼွင်ႉႁဝ်းၶႃႈ တွင်ႈတၵ်ႉပၼ်တၢင်းႁၼ်ထိုင် ၽိူမ်ႉထႅမ်ၶေႃႈမုၼ်းမႃးလႄႈ ၸိူင်ႉၼႆၶႃႈၼေႃႈ။ ၵေႃႈဢုပ်ႇဢူဝ်းၵၼ်မႃးလၢႆၼႆၶႃႈၼေႃႈ။ သၢဝ်ၸႅတ်ႈဢမ်ႇမီးမိူင်းၸပၢၼ်ႇ ဢေႃႈ ဝႃႈၼၼ် ၸပၢၼ်ႇၼႆႉ သၢဝ်ဢမ်ႇမီး ဢူဝ်း ၸႂ်ႈႁႃႉ ပီႈႁဝ်း မိူဝ်ႈလဵဝ်ယူႇဝႆႉတီႈမိူင်းၸပၢၼ်ႇၶႃႈ။ ယိၼ်းၸူမ်းတီႈသျႄးၼႄၶႃႈၼႃႇ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းၸပၢၼ်ႇၼႆႉ မိူဝ်ႈလဵဝ်ၶဝ်ၵေႃႈမီးလွင်ႈၶွင်ႉၶမ်ၶႃႈၼႃႇ။ မၢင်ပွၵ်ႈၼႆႉ ႁဝ်းမႃးလဵပ်ႈႁဵၼ်းတူၺ်းမိူင်းၵူၼ်းၶူင်းၵၢင်လူင်ၼႆႉ မၼ်းၵေႃႈလီဢၢမ်းၶႃႈၼေႃႈ။ ၽဝၸၢတ်ႈပၢၼ်ၵူၼ်းႁဝ်းၼႆႉ ၽႂ်ၽႂ်ၵေႃႈ မိူၼ်ၸိူင်ႉဝႃႈ ၶႂ်ႈမီးႁိူၼ်းၼေႃႈ မီးတီႈလိၼ်ႁေ မီးႁိူၼ်းႁေ မီးၵႃးႁေ မီးငိုၼ်းႁေၼႆၵေႃႈ ပွင်ႇဝႃႈ ၽဝၸၢတ်ႈပၢၼ်ၼႆႉ တဵမ်ထူၼ်ႈ ၸွင်ႇမႅၼ်ႈၶႃႈၼေႃႈ။ မီးတီႈလိၼ် တီႈၽုၵ်ႇသွမ်ႈၵိၼ် မီးႁိူၼ်းၼွၼ်းႁေၼႆ ယဝ်ႉၵေႃႈ မီးၼႃႈႁိူၼ်းမူၼ်း မီးလုၵ်ႈမီးလၢင်း မီးလၢၼ်ႁေၼႆၼေႃႈ ၼေႃႈ။ မိူၼ်ၼင်ႇ ပေႃးဝႃႈမီးမိူၼ်ၼင်ႇၼႆၼႆႉ မိူၼ်ႁၢင်ႈဝႃႈ ၼႃႈႁိူၼ်းမူၼ်းႁေၵေႃႈ တေမီးလုၵ်ႈမီးလၢင်းၼမ် ၼႃႈႁိူၼ်းဢုၼ်ႇၸႂ်ၼႆၼေႃႈ ႁဝ်းၶႃႈၶဝ်ဝူၼ်ႉႁႂ်ႈၼႆ ၸွင်ႇမႅၼ်ႈ။ ၵူၺ်းၵႃႈဝႃႈ မိူၼ်ၸိူင်ႉၼင်ႇတီႈမိူင်းၸပၢၼ်ႇၼႆႉ ပိူၼ်ႈမီးတဵမ်ထူၼ်ႈမူတ်းၼေႃႈ ဢမ်ႇဝႃႈတေပဵၼ် တီႈယူႇတီႈသဝ်း လွင်ႈၵၢၼ်လွင်ႈငၢၼ်း ၵူႈသမ်ႇသႅၼ်းပိူင် ဝၢၼ်ႈမိူင်းၵေႃႈလီၵတ်းယဵၼ်ႁႂ်ႈၼႆၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ တီႈၸပၢၼ်ႇၼႆႉ ၶဝ်မီးလွင်ႈၶွင်ႉၶမ်တီႈဝႃႈ ၵူၼ်းၼႆႉ ဢမ်ႇၶႂ်ႈတႄႇၼႃႈႁိူၼ်းဝႃႈၼႆၼႃႇ။ ၵူၼ်းဢမ်ႇၶႂ်ႈတႄႇၼႃႈႁိူၼ်းၼႆႉ ယွမ်းလူင်း ဢမ်ႇလႄႈ ၵူၼ်းဢမ်ႇၶႂ်ႈတႄႇၼႃႈႁိူၼ်းၼႆႉ ၼမ်မႃး။ ၵူၼ်းၵိူတ်ႇၵေႃႈဢေႇဝႃႈ ၵူၼ်းၵိူတ်ႇၼႃႇ လုၵ်ႈဢွၼ်ႇတီႈၵိူတ်ႇမႂ်ႇဢႃႇ ၸပၢၼ်ႇၼႆႉ ၶဝ်မီးလွင်ႈၶွင်ႉၶမ်ၸိူင်ႉၼႆ ၶႂ်ႈႁႅင်းဝႆႉၼႄ မိူဝ်ႈလဵဝ်ၼႆႉၼႃႇ။ မၼ်းၵေႃႈလီဢၢမ်းဝႆႉၵေႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ သႅင်မေႃၼႆဝႃႈၼေႃႈ။ ဢေႃႈ ၸိုဝ်ႈတႆးႁွင်ႉဝႃႈ သႅင်မေႃၼေႃႈ။ ၼႆႉၵေႃႈပဵၼ်ၼၢင်းၸိုင်းၸိုဝ်ႈယႂ်ႇၼေႃႈ ၸိုဝ်ႈယႂ်ႇတႄႉဝႃႈ ပွႆးပၢင်ၶႅၵ်ႇပိူၼ်ႈၵေႃႈႁဵတ်းယဝ်ႉၵႂႃႇ ပိူၼ်ႈၵေႃႈႁဵတ်းယူဝ်းယူဝ်းႁႄႉၼႆၼေႃႈ။ မၢင်ၵေႃႉပိူၼ်ႈၵေႃႈလႆႈၸႂ်ယူဝ်းယူဝ်းႁႄႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၽိူဝ်ႇတေႁဵတ်းတီႈတူဝ်ၸဝ်ႈၵဝ်ႇ တႃႇလဵင်ႉ ဢေႃႈ ၶႂ်ႈဝႃႈၸိူင်ႉၼႆ ၽိူဝ်ႇတေႁဵတ်းတီႈတူဝ်ၸဝ်ႈၵဝ်ႇ တႃႇလဵင်ႉယႃႈယႃ ၵူၼ်းႁူဝ်ႁႅင်ႈ တေႃႇၽူႈၸၢႆးၵူၺ်း။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈသၢဝ် ႁဵတ်းတီႈတူဝ်ၸဝ်ႈၵဝ်ႇၶိုၼ်း ယွၼ်ႉဝႃႈ ၽူဝ်ဢမ်ႇႁွမ်ၵႅမ်ႈၼႆၼေႃႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၼေႃႈ။ မၢင်ပွၵ်ႈမၢင်လႂ် ပၼ်ႁႃၼႂ်းၼႃႈႁေႃတေႃႇႁိူၼ်းၼႆႉ မၼ်းၵေႃႈ ႁဝ်းၵေႃႈဢမ်ႇႁူႉၸွမ်းပိူၼ်ႈမူတ်းမူတ်းၼေႃႈ မီးပၼ်ႁႃသင်လၢႆၵေႃႈဢမ်ႇႁူႉၼႆၼႃႇ။ ယူႇတီႈၼႆႈသေ ႁပ်ႉထွမ်ႇယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ပၼ်ဢဵၼ်ပၼ်ႁႅင်းၵၼ်လႆႈၼေႃႈ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ လီတႄႉၶႃႈဢေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈဢီႈသင်ၸိူင်ႉႁိုဝ်မႃးၼႆ ၶႃႈႁဝ်းၼႆႉၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈၼႃႇ။ မႂ်ႇသုင်ၵၢင်ၼႂ် ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈ။ ပိုၼ်ႉတီႈတီႈပီႈၼွင်ႉႁဝ်းၶႃႈယူႇၼႆႉ ၸွင်ႇပႃးၵတ်းၶႃႈ မိူဝ်ႈလဵဝ်ၼႆႉ တၢင်းပွတ်းတွၼ်ႈ တီႈပီႈၼွင်ႉၶႃႈယူႇ တီႈဝဵင်းတီႈပီႈၼွင်ႉၶႃႈယူႇၼၼ်ႉၶႃႈၼႃႇ ၸွင်ႇပႃးၵတ်းၵၼ်ၶႃႈႁိုဝ်ၼႆၼေႃႈ။ ၶၢဝ်ႇၼႆႉလႆႈၸႂ် လႆႈၸႂ် ၶၢဝ်ႇၼႆႉလႆႈၸႂ် ဢေႃႈ လႆႈၸႂ် ၶၢဝ်ႇဢၼ်သၢဝ်လဝ်ႈၸွမ်းႁႃၽူဝ်ၼၼ်ႉၼႃႇ။ ဢေႃႈၶႃႈ ၼွင်ႉၶမ်းသႃႇ လဵၵ်ႉၼႃႇ လဵၵ်ႉၶႃႈၼႃႇ ပဵၼ်သၢဝ်ထဝ်ႈယဝ်ႉၶႃႈ ၸိူင်ႉၼႆ ဢေႃႈ လိူၵ်ႈၼႃႇၼႆၼေႃႈ။ ၼမ်ႉယၢတ်ႇပၢၼ်ဢွၼ်မၼ်း ပႆႇမႃးလႆႈယူႇၼေႃႈ။ မႃးထႅင်ႈၶႃႈ ယၢပ်ႇယူႇ ပေႃးၶႂ်ႈလႆႈၽူဝ်ႁႂ်ႈမိူၼ်ၸႂ်တႄႉ ႁေႃႇၶဝ်ႈတွင်ပေႃးလိူင် ႁေႃႇၶဝ်ႈတွင်ပေႃးလိူင်ၵေႃႈ ပႆႇႁၼ်ၼႆၼေႃႈ။ ၼွင်ႉႁေႃႇၶဝ်ႈ ယင်းၵေႃႈ ၼွင်ႉႁေႃႇၶဝ်ႈသႂ်ႇတွင်မွင်းပီႈပေႃးလိူင်ၼႆၼေႃႈ။ ၵႂၢမ်းဢၼ်ၼႆႉၵေႃႈ ပဵၼ်ၵႂၢမ်းတီႈၶႃႈထုၵ်ႇၸႂ်ၼႃႇ ၵႂၢမ်းပီႈၼၢင်းယေႇၾၢင်ႇၶႃႈၼေႃႈ။ ပဵၼ်ၽဵင်းၵႂၢမ်းတီႈလီထွမ်ႇၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။